ၸဝ်ႈပီႈမေႃယုမ်ႇမႃး တုမ်ႇမႃးယွၼ်းသွၼ် သုၵ်ႉသႂ်ႇပီႈပေႃႈ ဢမ်ႇမီးမိူဝ်ႈတႄႇလဵမ်ႈၼႆႉတႄႉလိုမ်း။ လွင်ႈဢၼ်ပီႈၸဝ်ႈသၢင်ႇမႅင်ႇသႅင်ႁၼ်ၼူၼ်းၼႃႇၼူႉ သွင်ၼွင်ႉႁူႉပွင်ႇလွင်ႈတၢင်းႁၵ်ႉႁဝ်းပီႈမီး ယႂ်ႇၼႃႇမၼ်းပႅင်း ၶိုၼ်းမႃးပီႈယေႃး သမ်ႉပေႃးႁၵ်ႉမၵ်းမၼ်ႈ ပၼ်ၵွင်ႈၶႅၼ် ပၢႆးဝဵၼ်းမတ်ႉၸၼ် တိတ်းတိတ်းယၢပ်ႇ ၸႂ်ပီႈမၵ်းမၢႆ ၸႂ်ပီႈႁၵ်ႉမၵ်းမၢႆတႄႉ။ ႁဵတ်းလႆႈတီႈယၢၼ် တီႈယၢၼ်ယိၼ်းၽၢၼ် ၸႂ်မွင်ၽွင် သူလၢတ်ႈပၼ်ႁဝ်းၸၢႆး ဝႆႉၽႅဝ်ဢိူၼ်းၶိုၼ်းယဝ်ႉ ႁဝ်းပီႈလွမ်လဝ်ႈသေလၢႆ။ ၸၢႆးလႆႈယိၼ်းမႅၼ်ႈၵႂၢမ်းၼွင်ႉၶၢၼ်လၢတ်ႈႁဝ်း ဝႃႈလဝ်ႈၼွင်ႉတွင်း တေႃႇသုတ်းၸူဝ်ႈပၢၼ်ၵူၼ်း။ ပိၵ်ႉသမ်ႉၼွင်ႉပီႈယၢၼ်ၵႂႃႇ တွၼ်ႈတႃႇၵေႃႉယူႇ ႁူႉယၢပ်ႇမႆႈပီႈ ယွၼ်ႉဝႃႈႁၵ်ႉသေယဝ်ႉ ဢမ်ႇလႆႈတၢင်း ၽၢႆႇယိင်းၼွင်ႉၶၢဝ်ၼွၼ်း။ သူၼ်ၼႃႈသုၵ်ႉၼႃႈၸႂ်ပီႈ ပဵၼ်တီႈလွမ်မုင်ႈမွင်း ဝၢင်းတၢင်းလဵၵ်းၼၢင်း ပေႃးၶိုၼ်းလႆႈတီႈယူႇၵဝ်ႇ ႁဝ်းပီႈတေပႂ်ႉၼၢင်း ယၢမ်းၶိုၼ်းထိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင်လႃႈၼွင်ႉၼႃႈ။ မႂ်ႇသုင်လီၶႃႈဢေႃႈ။ ၵႂၢမ်းပုၵ်ႈၼႆႉသမ်ႉ လႆႈၸိုဝ်ႈဝႃႈ သေလၢႆသၢဝ်တႆး ဢၼ်ဝႃႈၼၼ်ႉၶႃႈဢေႃႈ။ တႃႇလီယိၼ်းၶီယိၼ်းၽၢၼ် ၸွမ်းၶဝ်ၸိူဝ်းပဵၼ်လုၵ်ႈလၢၼ်ၸၢဝ်းတႆး မႃးႁႃႁဵတ်းၵၢၼ်မိူင်းထႆး မိူၼ်ငၢႆးယိူင်ႈယဵၼ်း မုင်ႈလဵၼ်ႈၶပ်ႉ ထွတ်ႈမႂ်ႇၸႂ်ၶဝ်မီး တိၵ်းသေမိၼ်ဢေႃႈ။ မၢင်ၵေႃႉ ဢမ်ႇၶျေႃႉၽၢမ်း ပုင်ႇၼုင်ႈသႂ်ႇ ၵူၼ်းႁူင်ႇႁုၼ်ႇငၢမ်းၵႅမ်ႈ ၶႅမ်ႉသူၼ်သွၵ်ႈ မႃးၵိပ်ႇဝႅင်ႇ ပႆယၢင်ႈတမ်းမႃးတိၼ် ၶိၼ်ယိူင်ႈယဵၼ်း လွၵ်ႇလဵၼ်ႈလူႉလႅဝ် ယွႆႈယွမ်း ၵွပ်ႈၸွမ်း ဝႃႇသၼႃႇ ၸႂ်လုၵ်ႈယိင်းတႆး။ မၢင်ၵေႃႉ ၼုင်ႈသိူဝ်ႈၶူဝ်းဢွၼ်ႇ တွၼ်ႈၵိၼ်ႁိတ်းဢမ်ႇလူမ် တူမ်ႈတိၵ်းပႃး ၼႃႈဢူၵ်းပူၵ်းမီး တုမ်ႇသွင်လုၵ်ႈၼူၵ်ႈၶႆႇ။ ႁႂ်ႈ ထႆးၵဝ်ၼႆႉ ပၢႆဝႃႈ ၵွႆးၵႃႈ တူၺ်းၶွပ်ႈမိုဝ်း သမ်ႉမီးတုမ်ႇ ႁွႆမိုၵ်းသမ်ႉႁၢၼ် ႁွႆမိုၵ်းသမ်ႉႁၢၼ်။ မၢင်ၵေႃႉ ယိူင်ႈယိူင်ႈ ႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ် ၵူၼ်းထႆး တီႈတီႈပဵၼ်တႆးမဵဝ်းၵႅင် လွင်ႈလႅၵ်ႈလိၼ်လွတ်ႈ ၸႂ်ပိၼ်ႇၸႂ်ပွတ်း ဝၼ်းတႆး ငိူဝ်ႈသုမ်းပၢၼ်။ ယၢၼ်တီႈၵိၼ်တီႈလိၼ်ဝၢၼ်ႈမိူင်း ယိူင်ႈလိူၼ်ယိူင်ႈၶၢဝ်း ဝႃႈႁဝ်းၼႆႉယင်း ဢမ်ႇမေႃလၢတ်ႈၵႂၢမ်းတႆး။ တီႈတႄႉလၢတ်ႈၵေႃႈဢမ်ႇပေႉ တီႈတႄႉလၢတ်ႈၵေႃႈဢမ်ႇပေႉ ဢၢႆမီးၽိတ်းထူဝ်ႇၼဝ်ႈ လဝ်ႈၼွင်ႉဝိုတ်ႉ ၸွတ်ႇၼႄပိူၼ်ႈၵူၼ်းထႆး။ ၽယႃးၶႂ်ႈပၼ်သတိ တီႈသူၼွင်ႉတႆး ႁႂ်ႈမေႃဝူၼ်ႉၶိုၼ်း သိုပ်ႇၶိုၼ်း ၸၢတ်ႈႁဝ်းၸဝ်ႈ ယႃႇၸႃ ယႃႇပေႁႅင်းလိူင်ႇ ပိူင်ထုင်ႉၼႃႈ လိုမ်းႁၢင်ႈလိုမ်းတူဝ် လိုမ်းႁၢင်ႈလိုမ်းတူဝ်ၼႆႉၼႃႇ။ လွႆလူမၢင်ၵေႃႈ ၶႅၼ်းလိူဝ် သိူဝ်ႈၵူၼ်းသၢႆဢႅဝ် ပဵၼ်ထႅဝ်မီးၼမ် ပေႃးထၢမ်ၵႂၢမ်းတႆးၵေႃႈ သမ်ႉၶွၼ်ႈၼႃႈႁူဝ်ၼႆႉ။ ၵေႃႈတႄႉ ၵေႃႈတႄႉ ၸႂ်ၼွင်ႉသၢဝ်လုၵ်ႈတႆး ၵႆႉၼႄပိူၼ်ႈတူၺ်း မၢၵ်ႇၶႃလဝ်ႈၼႄၶႃလဝ်ႈ။ ပီႈၵႅၼ်ႇလႄႈ ထူၼ်ႈဝႃႈထူၼ်ႈၼေႃႈ၊ ပီႈၵႅၼ်ႇလႄႈ ထူၼ်ႈဝႃႈထူၼ်ႈ ပွႆႇဝႅင်ႇၵူၼ်း ပေႃးတၢၼ်ႇႁွႆ ၶုၵ်းတမ်တဝ်ႈ။ ႁဝ်းလႆႈႁၼ်ပႄႉလီသၢၼ် တူဝ်ပီပေႃးသၢၼ်ၼဵၼ် လွၵ်ႇၵဵတ်းယိူင်ႈယိူင်ႈ လွၵ်ႇၵဵတ်းယိူင်ႈၶိူင်ႈ ပိူၼ်ႈၶိူင်ႈငိုၼ်းၵူၼ်းၼွၵ်ႈ ၽႃႇသႃႇ လီဢိမ်ႇၼႃႇ မဵဝ်းမႄႈယိင်းၼူၵ်ႉ မဵဝ်းမႄႈယိင်းၼႃႇ မဵဝ်းမႄႈယိင်းၼူၵ်ႉ မဵဝ်းမႄႈယိင်းၼႃႇၼႆႉ။ ပေႃးႁၼ်ၵူၼ်းၸၢႆး မိုဝ်းတႆးၸွမ်းၸၼ် ၽႂ်ႁၼ်ႁိုဝ်ဢၢႆ ပႅတ်ႈလၢႆမဵဝ်းပေႃး ယိင်းၶျေႃးလုၵ်ႈတႆးၼႆႉ မၢင်ၵေႃႉယင်းလႄႇလတ်းၶဝ်ႈၸူးႁႃ။ တူၺ်းလူး တူၺ်းလူး တႃပိၼ်ႇလွၵ်ႇ ပိၼ်ႇလွၵ်ႇ ငွၵ်ႈၶေႃးလႄႈ ၵၢင်ၶိုၼ်း ၵၢင်ၶိုၼ်း။ ဢေႃႈ မႃႇတႃႇပီႇတႃႇလႃႇ သေမႄႈဢိင်ဢူး မႃႇတႃႇလႃႇ သေမႄႈဢိင်ဢူး ႁဝ်းတေဢမ်ႇႁူႉၼႃႇၼေႃႈ။ ႁိုဝ်ဝႃႈ ၶမ်းလုၵ်ႈယိင်းၵႂႃႇႁႃငိုၼ်း။ ႁိုဝ်ၼႃႇဝႃႈ ဝၢႆးၼၼ်ႉမႃး သမ်ႉမီးလုၵ်ႈၶုၼ်သိၵျႃးမႅင်ႇ ႁႃပေႃႈမၼ်းၵေႃႈ ႁၢမ်ႈႁၼ် လီၸၢၼ်ႇသုတ်းသၼ်ႇ ယိင်းၼွင်ႉသၢဝ်လုၵ်ႈတႆးဢွၼ်ႇ ပေသမ်ႉႁဵတ်းဢၼ်ယဝ်ႉၵႂႃႇ ယဝ်ႉၵႂႃႇၼေႃႈ။ ႁႃမၼ်ႈလႆႈ ၽႂ်ၶႂ်ႈမၼ်ႈၶိုတ်း ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်တူၵ်းလိုၼ်း တိုၼ်းႁၢမ်ပဝ်ႇ ၽႂ်ယႂ်ႇမၼ်းပဵၼ်လုင်း ၽႂ်သုင်မၼ်းပဵၼ်ပီႈ ၽႂ်လႅတ်းမၼ်းဢဝ် ၽႂ်ငဝ်မၼ်းႁၢမ် ၽႂ်ႁႃၵတ်းမၼ်းတၢပ်ႈ ၽႂ်ယၢပ်ႇလႆႈမၼ်းၵိၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး ဢိၵ်ႇပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းသိုပ်ႇသၢၼ်ပိုၼ်ၽႄႈ ၸွႆႈၵၼ်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီၵွင်မွင်းယၢမ်းမျၢတ်ႈယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ်ႉ ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်း လူၵ်ႈၶွင်လေႃးၵီႇယႃႇ လေႃးၵုတ်ႉတရႃႇၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈၸွႆႈၵၼ် ပိုၼ်ၽႄႈသိုပ်ႇသၢၼ် တိုဝ်းၵမ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်တုင်ႇတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၵူၼ်းၼင်ႇႁိုဝ်တေလႆႈသိုပ်ႇၵူၼ်း မႆႉတေၼင်ႇႁိုဝ်တေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ၼင်ႇႁိုဝ်ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈဝိၼ်ႇဝၢႆႇလင် ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ၽွင် ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်ႉ တူဝ်ႁေႃး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်လွင်ႈတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းၶွင်ၽႂ်မၼ်းၼႆလႄႈ ၶိူဝ်းတႆးႁဝ်းၶႃႈ မီးတၢင်းလိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ မီးၼမ်ႉၵႂၢမ်းတၢင်းလၢတ်ႈ ၽိင်ႈထုင်းတၢင်းႁၢင်ႈလီ ၸဵမ်မၼ်းပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင် လွင်ႈၵျွၵ်ႉ လွင်ႈၵႃႈ ၶိူဝ်းတႆးႁဝ်းၶႃႈ မီးၸေးၸုင်ႇ ၵူႈသမ်ႇၵူႈလွင်ႈၼေႃႈ။ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ တႄႇငဝ်းၶဝ်ႈ လေႃႇမူၼ်းတူၼ်ၸႂ်မႃးၵေႃႈ ၼမ်ႉၵႂၢမ်းၶွင်ၼၢင်းမူဝ်သႂ်ႁိူင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈၵေႃႈ ပွင်ႇဝႃႈ ပဵၼ်ပွႆးပီမႂ်ႇ တႄႇငဝ်းၶဝ်ႈပီမႂ်ႇ လႅၵ်ႈလၢႆႈသၵ်ႉၵရဵတ်ႈပီတႆးထႅင်ႈမႂ်ႇ လိူၼ်ၸဵင်ပီမႂ်ႇတႆးၼႆႉ ၸိုဝ်ႈၼမ်ႉၵႂၢမ်းၼၢင်းမူဝ်သႂ်ႁိူင်း လေႃႇမူၼ်းတူၼ်ၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 12 ပဵၼ်လိူၼ်ႁူၺ်ႇလိုၼ်းသုတ်း ပီႈၼွင်ႉတႆးႁဝ်း လိူၼ် 12 တေလႆႈလပ်းၵိၵ်ႉၶႃႈ တေလႆႈ ၵွပ်ႈပိူဝ်ႈပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉ တေပဵၼ်လိူၼ် 12 လွင်ႈ 15 ၶမ်ႈ ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 12 ၼႆႉယဝ်ႉ ဝူင်ႈတေမႃး ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ပဵၼ်လိူၼ်ၸဵင်မႂ်ႇ လႅၵ်ႈလၢႆႈ တႄႇငဝ်းၶိုၼ်ႈပီမႂ်ႇႁဝ်း တေပဵၼ်ၼႂ်းဝၼ်း ပုတ်ႉတႁူး ဝၼ်းပုတ်ႉတီႈ 13 သၵ်ႉၵရဵတ်ႈပီတႆးၵေႃႈ တေၼမ်ၶိုၼ်ႈထႅင်ႈၼိုင်ႈတူဝ် တေလႅၵ်ႈလၢႆႈၵႂႃႇပဵၼ် 2118 ၼီႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၼႂ်းမူႇမုၵ်ႉၸုမ်းႁဝ်းၶႃႈလႄႈ ၽူႈယႂ်ႇၵူၼ်းလူင်ၶႃႈ ဢမ်ႇဝႃႈၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇတၵႃႇ ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၽူႈၶႅၼ်ၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ ၸိူဝ်းၸႃႉမီးတၢင်းပဵၼ်ၵူၼ်း ယူႇၼႂ်းၸႂ် ယူႇတႃႇသေႇ တၢင်းၽဵင်ႇပဵင်း သဵတ်ႈၸႃႇတြႃး မဵတ်ႉတႃႇတြႃး ယူႇၼႂ်းမၢၵ်ႇႁူဝ်ၸႂ် တၢင်းပဵၼ်ယူႇ ယူႇတႃႇသေႇ ၵေႃႈၼွင်ႉတႃႇမႆႈၸႂ်ၸွမ်း ၵၢပ်ႈပၢၼ်ဝၢၼ်ႈမိူင်း တိုၵ်ႉပဵၼ်လုၵ်ႈ တိုၵ်ႉလုၵ်ႉပဵၼ်ၾႆး တိုၵ်ႉမႆႈၵႂႃႇၵူႈတီႈၵူႈတၢင်းၼႆလႄႈ ႁဵတ်းပၢင်ပွႆးတၢင်းမိူင်းတႆးၼေႃႈ။ ၵူၺ်းၼႃႇ တၢင်းမိူင်းထႆး မၼ်းပဵၼ်မိူင်းႁူမ်ႈတုမ်ၼေႃႈ ပိူၼ်ႈၵေႃႈမီးႁၢင်ႈၵႅတ်ႇၶႄဝႆႉပၼ်ယူႇ။ ၵူၺ်းၼႃႇဝႃႈ တၢင်းမိူင်းတႆး ဢမ်ႇဝႃႈပွတ်းႁွင်ႇ ပွတ်းၵၢင် ပွတ်းၸၢၼ်းၼႆၵေႃႈ ၶႅၼ်းတေႃႈ ၽူႈယႂ်ႇၵူၼ်းလူင်ၶႃႈ မီးတၢင်းမဵတ်ႉတႃႇသေလႄႈ ၵႅတ်ႇၶႄႁႄႉၵင်ႈပၼ် ၽေးၵွင်ႈ ၽေးၵၢင်ႇ ၽေးတိုၵ်း ၽေးယိုဝ်း ၽေးတႃႇတီႈတေမႃး မွႆးပႅတ်ႈၸိူဝ်ႉၶိူဝ်းပီႈၼွင်ႉတႆးႁဝ်းၼႆလႄႈ ၶႅၼ်းတေႃႈ ႁႂ်ႈၽူႈယႂ်ႇၵူၼ်းလူင်ၼၼ်ႉၵေႃႈ လူလွမ်လုမ်းလႃး ၸႅတ်ႈၸေးပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸဵမ်ဢၼ်လုၵ်ႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ၵူၼ်းထဝ်ႈၵူၼ်းၼုမ်ႇၵေႃႈယဝ်ႉ လုၵ်ႈလဵၵ်ႉလုၵ်ႈလႅင်ၵေႃႈယဝ်ႉ ၼႂ်းပၢင်ပွႆးပီမႂ်ႇတႆး ၵူၼ်းတေၸုတုမ်ၵၼ်ၼမ်ၶိုၼ်ႈၼႃႇၼႆလႄႈ ၵၢပ်ႈပၢၼ်ဝၢၼ်ႈမိူင်း တိုၵ်ႉတၢင်းၶီတူၵ်း တၢင်းၶီ တၢင်းလိူတ်ႇတၢင်းမႆႈယူႇ ၵဝ်တေဢဝ်ပေႉမႂ်း မႂ်းတေဢဝ်ပေႉၵဝ် ၵဝ်တေဢဝ်ၵၢၼ်ႉမႂ်း မႂ်းတေဢဝ်ၵၢၼ်ႉၵဝ် ၵဝ်တေမွႆးပႅတ်ႈၶိူဝ်းမႂ်း မႂ်းတေမွႆးပႅတ်ႈၶိူဝ်းၵဝ် ယူႇၼင်ႇၼႆၼႆလႄႈ မၼ်းတေႁဵတ်းႁႂ်ႈၵူၼ်းတီႈဢမ်ႇပွင်ႇၸႂ်ပၢၼ်ပဵၼ်ၵူၼ်းသေလႄႈ သဵတ်ႈၸႃႇတြႃး မဵတ်ႉတႃႇတြႃး ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢမ်ႇမီးပႃးမႃးၼႂ်းပၢၼ်ၵူၼ်းၼၼ်ႉ ပိူၼ်ႈၸႂ်မိုတ်ႈ ၸႂ်လပ်းသိင်ႇ ၸႂ်မွတ်ႇၸႂ်လိပ်းသေလႄႈ ၵူဝ်ပိူၼ်ႈလႆႈဢဝ်မၢၵ်ႇတႅၵ်ႇဝႃႈ ႁိူဝ်းမိၼ်ဝႃႈ ဢဝ်မႃးပွႆႇသႂ်ႇၼႂ်းပၢင်ပွႆး။ ဢၼ်ၼႆႉ ၽူႈယႂ်ႇၵူၼ်းလူင် ၼွင်ႉတႃႉမႆႈၸႂ်ၸွမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပွႆးပွႆးလၢမ်းလၢမ်းၵေႃႈ ၸွပ်ႇၶၢဝ်ႇငၢဝ်းႁႂ်ႈလီလီ။ တီႈၼၼ်ႈတီႈၼႆႈ ၸွင်ႇတၢၼ်ႇလီႁဵတ်း၊ တီႈၼၼ်ႈတီႈၼႆႈ ၸွင်ႇတၢၼ်ႇလီၸုတုမ်ၵၼ်ၼမ်၊ ၸွင်ႇတၢၼ်ႇလီၸုတုမ်ၵၼ်ၼမ်ၵိုၼ်း၊ ဢမ်ႇၶႂ်ႈႁႂ်ႈ ဢသၢၵ်ႈသၢႆၸႂ်ပီႈၼွင်ႉတႆး လႆႈလူႉသုမ်းပႅတ်ႈ လုၵ်ႈလၢင်းလုၵ်ႈလၢၼ်၊ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈမႄႈမိူင်းတႆး။ ဢၼ်ၼႆႉၶႃႈယဝ်ႉၼေႃႈ ၽၢၵ်ႇတွၼ်ႈဝႆႉ ပဵၼ်ပၢႆးႁူႉပၢႆးမေႃၶႃႈ။ မွင်တီႈမွင်တၢင်း တီႈတေႁဵတ်းပွႆးႁဵတ်းလၢမ်းၵၼ် တၢင်းမိူင်းတႆး ၼွင်ႉတၢမ်းႁႂ်ႈၸႂ်ၸွမ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵႅတ်ႇၶႄႁႄႉၵင်ႈႁူဝ်ႉဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီ။ မိူဝ်ႈႁဝ်းလႆႈလူႉလႆႈသုမ်းယဝ်ႉ ဢမ်ႇၶႂ်ႈႁႂ်ႈပဵၼ်ဝူဝ်းႁၢႆယဝ်ႉ ၸင်ႇၵွႆႈလွမ်ႉၶွၵ်ႈ၊ ဢမ်ႇၶႂ်ႈႁႂ်ႈမၼ်းပဵၼ်ၼင်ႇၼၼ်ၶႃႈ။ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆးႁဝ်း လႆႈႁူပ်ႉထူပ်း ၽေးၶဵၼ်ဢၼ်ႇတရၢႆႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်သေၵမ်းၶႃႈ ၵူႈၸဝ်ႈၵူႈပႃး။ ဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 7 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇ လွင်ႈ ၶၼ်တေႃႇတေႃႇ လိူၼ် 12 လွင်ႈ 10 ၶမ်ႈၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 12 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တီႈၸႃႉႁဵတ်းႁႂ်ႈႁူပ်ႉထူပ်းထိုၵ်ႇၺႃးဝၼ်းဢင်းၵႃး။ ယဝ်ႉၵေႃႈ ပၢႆပေႃး လိူၼ် 12 တေၵႂႃႇလပ်းၼႂ်းဝၼ်းဢင်းၵႃး ဝူင်ႈတေမႃးၼႆႉၼေႃႈ၊ ဢင်းၵႃးထီႉ 12 ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းပီႈၼွင်ႉတႆး ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂႆႇတႆႈ။ ဝၼ်းဢင်းၵႃးထီႉ 12 တေလႆႈတႆႈပႅတ်ႈၵၼ် ၵူႈဝၢၼ်ႈၵူႈမိူင်း ၵူႈၼႃႈႁိူၼ်း ၵူႈၼႃႈဝၢၼ်ႈ ၵူႈၼႃႈၵၢၼ်ၵၼ် တေပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းသိုပ်ႇသူင်ႇ သၵ်ႉၵရဵတ်ႈပီတႆး ပီၵဝ်ႇ 2117 ၼီႈလႄႈ ပၢႆပေႃးပဵၼ်ဝၼ်းပႅတ်ႈပႃး ဢီႈသင်ၵူႈသမ်ႇၵူႈလွင်ႈ တီႈႁဝ်းယၢမ်ႈႁူပ်ႉထူပ်းထိုၵ်ႇၺႃးမႃး ဢၼ်လႂ်တီႈမၼ်းလီ တီႈႁဝ်းဢမ်ႇၶႂ်ႈလႆႈၼၼ်ႉ ႁႂ်ႈမၼ်းႁူင်ႁၢႆသုတ်းသဵင်ႈ လပ်းမွတ်ႇၵႂႃႇၸွမ်းပီၵဝ်ႇသေလႄႈ လပ်းမွတ်ႇၵႂႃႇၸွမ်းဝၼ်းပႅတ်ႈ လပ်းမွတ်ႇၵႂႃႇၸွမ်းဝၼ်းလိူၼ်လပ်း လႆၵႂႃႇၸွမ်းသၢႆၼမ်ႉ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉသေလႄႈ ပေႃးထိုင်ဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆးမႃး 1 ၶမ်ႈ လိူၼ်ၸဵင်မႂ်ႇ 1 ၶမ်ႈ ပွၵ်ႈတေႃႇႁူးတီႈ 13 ၼၼ်ႉၵေႃႈ ၶိုၼ်းတႆႈဢဝ်ၶိုၼ်း ၼႃႈႁိူၼ်းလဵဝ်ၵၼ် ပေႃႈမႄႈလုၵ်ႈ ပွင်လေႃႉၵၼ်တႆႈဢဝ်ၶိုၼ်း ၼႂ်းဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆး ဝၼ်းတႆႈပႅတ်ႈလိူၼ်လပ်း ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းသင်သင်ပွင်တႄႉ မိူဝ်ႈၼႆႉ တၢင်းတေဢမ်ႇလီ ၶီႈတူၵ်းသႂ်ႇၼႂ်းပႃႇထိူၼ်ႇဢေႃႈ။ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇၵေႃႈ ဢမ်ႇလီႁဵတ်းဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶိင်ႇၼႃႇလီႇၵွင်း မွင်းယၢမ်းပႅတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း။ ယၢမ်းတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈ ၶႅမ်ႉၼႃႇၼေႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသီႇဢေႃႈ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ သင်ၸိူင်ႉၼင်ႇဝႃႈ တေၽုၵ်ႇတေသွမ်ႈ မိူဝ်ႈၼႆႉၼၼ်ႉ တႃႇဝုၼ်ႇပုၼ်ႈၽွၼ်း ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ႈ လႆႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်မွင်းႁူမ်ၸူမ်းႁပ်ႉတွၼ်ႈ လေႃႇမူၼ်ႈတူၼ်ၸႂ်ႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း ၶႅမ်ႉလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၸပ်းမွၼ်ၶႃႈ။ တေႁဵတ်းပွႆးမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး တႅပ်းတတ်းၸႂ်တေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ၶႅမ်ႉလီဢေႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ပၢႆပေႃးပဵၼ်ဝၼ်းပုၼ်ႇၼႃႇတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်းလွင်ႈၵႃႈ ၽုၺ်ႇပၢင်လိၵ်ႈပၢင်တြႃးဝႃႈ ၵဵဝ်ႇၸႃႉတေၸႃႉႁဵၼ်းႁူႉ ႁေႃလူတ်ႉႁေႃၵႃး ႁေႃၵႃးႁေႃလေႃႉဝႃႈ တေၸႃႉတေႃႉဢဝ် ၶဝ်ႈသၢၼ် ၶဝ်ႈပိူၵ်ႇဝႃႈ တေဢဝ်ၶဝ်ႈသႂ်ႇ ၼႂ်းယေးၼႂ်းလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈ ၵႂႃႇတမ်ဝႃႈ တေၸႃႉႁပ်ႉလုၵ်ႈၵိၼ်ၸၢင်ႈဝႃႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ လူဝ်ႇလူဝ်ႇ မိူဝ်ႈၼႆႉ ၶႅမ်ႉလီၼႃႇၼေႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈၼေႃႈ။ ပၢႆပေႃးၸိူဝ်းၸႃႉလႆႈလဵင်ႉၸဝ်ႈတီႈၸဝ်ႈတၢင်း လႆႈတေႃႉငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး လႆႈတေၸႃႉႁဵတ်းႁႅၵ်ႈ တၢင်းမၢၵ်ႈမီးၸီးပွႆးယေး လႆႈၶႂၢၵ်ႈဝၼ်းမိူဝ်ႈၼႆႉ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇမိူဝ်ႈၼႆႉ မီးလွင်ႈၶေႉလွင်ႈၶဵင်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ဝိၼ်ႇဝၢႆႇၼႃႈၶဝ်ႈႁႃၶဵင်ႇၽြႃးသေလႄႈ ၽႂ်ၸပ်းတိၼ်တႂ်ႈ တေၸဝ်ႈ ၽႂ်ၸပ်းၽၢႆႇသၢႆႉ မႃးႁႃၽၢႆႇၶႂႃမိုဝ်းႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ တႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်ႉၸၢတ်ႈ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇၵၼ်မႃး ပူႇၸေႃႇၶွင်တႄႉတႄႉလႆႈ ဝဵင်းၵဵင်းမႆႇ တူၺ်းၶႃႈလႄႈ ၵႂၢင်ႈယႂ်ႇတၢၼ်ႇလႂ် ပေႃးၼႂ်းဝဵင်းမီးႁႂ်ႈပူႇၸေႃႇၶူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလူး၊ ဢမ်ႇၸႂ်ႈလွင်ႈလၢတ်ႈဢဵတ်းလွင်ႈလၢႆ၊ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ၊ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်၊ ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ၊ ၶႂ်ႈၶျႃႉတမ်းပိုတ်ႇပိုတ်ႇပိုတ်ႇလဵၼ်ႈၼင်ႇႁိုဝ်ၵေႃႈလႆႈ၊ ဢမ်ႇၸႂ်ႈၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ၊ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၼေႃႈ။ ၸပ်းတၢင်းလူင်ၼေႃႈ တၢင်းၼႂ်းပုၼ်ႉ ၸႂ်ႈပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇပူႇၸေႃႇလႆႈ ၼႂ်းဝဵင်းလမ်းပုၼ်းၶႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ ယဝ်ႉၵေႃႈ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ပီႈၼွင်ႉတၢင်းမႄႈလိမ်း မႄႈတႅင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမႄႈဢၢႆႇ တႃႈတွၼ်း ပီႈၼွင်ႉၵဵင်းႁၢႆး ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်လွင်ႈ မီးထႅင်ႈလၢႆဝၼ်း ပေႃႈၸေးလေး မိူဝ်ႈၼႆႉၵေႃႈ ပဵၼ်ဝၼ်းထုၼ်းၼေႃႈ။ တႃႇတီႈတေၽႂ်ၸပ်းတဵၼ်းတႆႈလႆႈ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၼႂ်းဝၼ်းမိူဝ်ႈၽုၵ်ႈၶႃႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 10 ၶႃႈ 12 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ တၼင်းလႃႇ ဝၼ်းၸၼ်တီႈ 11 လိူၼ် 12 လွင်ႈ 14 ၶမ်ႈ ဝၼ်းၽိတ်ႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၵိုတ်းထႅင်ႈ 3 ဝၼ်း ၵႃႈၼၼ်ႉၵူၺ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 12 တေၵႂႃႇလပ်းဝၼ်းဢင်းၵႃႇတီႈ 12 သၵ်ႉၵရဵတ်ႈပီတႆး တေၵႂႃႇသုတ်းသဵင်ႈဝၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၸိူဝ်းၸႃႉ ၵႂႃႇပူႇၸေႃႇၵၼ် မိူဝ်ႈလဵဝ် ဢမ်ႇလႆႈၵႂႃႇၵႆယဝ်ႉၼေႃႈ ၵူႈပွၵ်ႈလႆႈၶဝ်ႈၵႂႃႇဝဵင်းၵဵင်းမႆႇ ၵူၺ်းၼႃႇ မိူဝ်ႈလဵဝ် မီးႁႂ်ႈပူႇၸေႃႇၵူဝ်းၵွႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ႁဝ်းၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်သေလႄႈ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈတီႈလဵဝ်ၼေႃႈ။ သႅင်ႇတီႈၼၼ်ႈတီႈၼႆႈ ၸွမ်းၵၢၼ်ၸွမ်းၵျွင်း တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈဝႃႈႁင်းၽႂ် ဢမ်ႇလႆႈၼႄႁင်းၽႂ် ၼင်ႇၸေႇတၼႃႇ ပိူၵ်ႇၸိုၼ်ႈၶၢဝ်သႂ် လၢတ်ႈယူႇတႃႇသေႇဝႃႈ ၸေႇတၼႃႇၼၼ်ႉ ဢဝ်မႃးၵမ်ႉထွၵ်ႈပၼ် ၸိူဝ်ႉၸၢတ်ႈၶိုၼ်ႈယႂ်ႇမၢၵ်ႈမီးသေလႄႈ ဢမ်ႇႁႂ်ႈၶိုၼ်ႈမႃးတူၵ်းယၢပ်ႇတူၵ်းၵိၼ်း ဢမ်ႇႁႂ်ႈၶိုၼ်ႈမႃးယုပ်ႈယွမ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈထွင်ပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၽူႈလႆႈၼပ်ႉယမ် ပူႇၸေႃႇၵူဝ်းၵွႆႇၼၼ်ႉ လႆႈၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇပဵၼ်ၵူၼ်းၸႂ်လမ် ဢမ်ႇပဵၼ်ၵူၼ်းၸႂ်လမ်ၽိတ်း ဢမ်ႇပဵၼ်ၵူၼ်းၸႂ်မိူၵ်ႈၸႂ်လိူင်ႇသေလႄႈ ဢမ်ႇလီဝူၺ်ႇလီၸင်းလီၸၢၼ် တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၺႃႇတိၵႃႇ ႁႂ်ႈဝိၼ်ႇဝၢႆႇ မႃးၸွႆႈထႅမ်ပၼ် ပီႈပီႈၼွင်ႉၼွင်ႉ ႁႂ်ႈပီႈပီႈၼွင်ႉၼွင်ႉ လႆႈႁၼ်တၢင်းၶိုၼ်ႈယႂ်ႇ လႆႈႁၼ်တၢင်းႁုင်ႈႁိူင်းပိူင်းသႂ် ပၢၼ်ပဵၼ်ၵူၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈတုၵ်ႉၵိၼ်တုၵ်ႉယွၼ်း ၼင်ႇႁိုဝ်တေႁဵတ်းမႃးႁႃလႆႈ ၵိရိယႃႇပၢၼ်ပဵၼ်ၵူၼ်း မီးတင်း 32 ယိူင်ႈ 32 ပိူင် မိူၼ်ၼင်ႇပိူၼ်ႈ ႁႂ်ႈမေႃႁဵတ်းႁၢင်ႈသၢင်ႈပွင် မေႃႁႃလဵင်ႉတွင်ႉ မေႃႁႃလဵင်ႉၼႃႈႁိူၼ်းတႃယေး ၼင်ႇႁိုဝ်လုၵ်ႈလၢင်းၼၢင်းမေး တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း တေဢမ်ႇလႆႈယူႇသိူင်ႇသိူင်ႇမႅပ်ႉမႅပ်ႉ ၼႆဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇမဵဝ်းတီႈၼိုင်ႈ။ ၸေႇတၼႃႇမဵဝ်းတီႈသွင် ၸိူဝ်းၸႃႉလႆႈထွမ်ႇ လႆႈလူ လႆႈတူၺ်း လႆႈႁူပ်ႉထူပ်းထိုၵ်ႇၺႃးမႅၼ်ႈ လႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃးတႆႈသေလႄႈ ၵူမ်ႈၵွမ်ႈၼွမ်းဝႆႈ သူးတွင်းတိူင်ႇယဝ်ႉ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈႁူပ်ႉထူပ်းတၢင်းႁုင်ႈႁိူင်းပိူင်းသႂ်ၶႃႈ။ ၸေႇတၼႃႇ သြႃႇသမႃး တီႈယူႇၼႂ်းလႅမ်ႈတဵၼ်း ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးၵျုၵ်ႉမုၼ်းပၼ် ဢၼ်ဝႃႈၼၼ်ႉ ၼင်ႇႁိုဝ်တေလႆႈတိုၵ်းသူၼ်းၸႂ် သေႃႇသူၼ်းပၼ် မၢၵ်ႇႁူဝ်ၸႂ် ၽူႈလႆႈတႅမ်ႈၼႃႇမႃႉ ၸိုဝ်ႈသဵင်သႂ် တီႈလႅမ်ႈတဵၼ်းသေလႄႈ ၼပ်ႉယမ် ပူႇၸေႃႇၵူဝ်းၵွႆႇတႆႈၼၼ်ႉ မၼေႃးၵၢမ်ႇ ၼင်ႇႁိုဝ်တေမူတ်းသႂ် ၸႂ်ၼၼ်ႉ ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈထွင်ႇပိူင်းပၼ် မၼေႃးၵၢမ်ႇ မၢၵ်ႇႁူဝ်ၸႂ်သေလႄႈ တၢင်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼၼ်ႉ ၼင်ႇႁိုဝ်တၢင်းႁဵတ်းမႃးႁႃလႆႈ ဢမ်ႇႁႂ်ႈပိူၼ်ႈၸွမ်းၶႆႈမႃးႁုပ်ႈသိမ်းဢဝ်ၶိုၼ်းၼၼ်ႉၵေႃႈ ပွင်ႇဝႃႈ ႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ဢမ်ႇဝႃႈ လွင်ႈၼႃႈၵၢၼ် လွင်ႈပိင်ႇၺႃႇၺၢၼ်ႇ တီႈႁဝ်းႁဵတ်းမႃးႁႃလႆႈၼၼ်ႉ ဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိတ်ႈဢဝ်ၽွင်ၽႂ်လႂ် ဢမ်ႇလႆႈၽိတ်းမၢႆမီႈဝၢၼ်ႈမိူင်း ဢမ်ႇလႆႈၽိတ်းပိူင်ႁိူင်းၵိူင်းၼႂ်း ပိၺ်ႇၸသီႇလႁႃႈပႃးသေလႄႈ တၢင်းၵဵဝ်ႇၸႃး လုၵ်ႈလၢၼ်ပီႈၼွင်ႉတႆး တေမူတ်းတေသႂ် တေၸႅတ်ႈတေၸၢင်ႇ တၢင်းလႅင်းပၢင်ႇသႅင်ၽႆး တဵၼ်းထွင်ႇပိူင်းပၼ် ၼၢမ်ႇလႄႈၵၢမ်ႇ ၸတႃႇ။ ၼၢမ်ႇၵေႃႈ ပွင်ႇဝႃႈ ၸိုဝ်ႈၶႃႈၼေႃႈ။ ၵၢမ်ႇလီၵၢမ်ႇႁၢႆႉ ထွင်ႇပိူင်းပၼ်ၵၢမ်ႇႁဝ်းလီၼၼ်ႉ ႁႂ်ႈမၼ်းႁိူဝ်ႈႁိူင်းပိူင်းသႂ်ၵႂႃႇ။ ၸတႃႇႁဝ်း ၼင်ႇႁိုဝ်ႁဝ်း ၸတႃႇႁဝ်း တဵမ်ဢူၼ်ႈတဵမ်ပိူဝ်ႈ ၼၢမ်ႇၵၢမ်ႇၸတႃႇ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႇ။ ထိုင်လႆႈၶတ်းၸႂ် ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၶွင်တႄႉတႄႉသေလႄႈ ၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ ၸွင်ႇႁၼ်ၶႃႈ။ မွင်ၵေႃႉလႆႈထူင်ႁဵဝ်ႇလဵဝ် ၶဝ်ႈမိူင်းထႆး ၶူဝ်းၸုမ်ႇလဵဝ် ၶဝ်ႈမိူင်းထႆး ပေႃးၸေးလေး မိူဝ်ႈလဵဝ်ႁဝ်းၵေႃႈ ပဵၼ်ဢၼ်မၢၵ်ႈမီးလီပဵၼ်ၸူမ်းၼႃႇ ပီႈၼွင်ႉလမ်းပုၼ်း ၸွင်ႇႁၼ်ၶႃႈ။ မိူဝ်ႈလဵဝ် ပိူၼ်ႈပေႃးလႆႈပဵၼ်ပေႃႈလဵင်ႉမႄႈလဵင်ႉ တီႈႁိူၼ်းတီႈယူႇတီႈၵိၼ်တီႈသဝ်းၵေႃႈမီးယဝ်ႉ။ ပၢႆဢမ်ႇပေႃး လုၵ်ႈလၢင်းၵေႃႈ ဢမ်ႇတိုဝ်ႉတၼ်းထႅင်ႈ လုၵ်ႈလၢင်းထႅင်ႈၵေႃႉ လႆႈၵႂႃႇႁဵၼ်းသြႃႇဝုၼ်ႇ ယူႇၵဵင်းမႆႇ ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပဵၼ်သင်လႃႇ ၵွပ်ႈတၢင်းသိုဝ်ႈယူဝ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ တၢင်းသိုဝ်ႈယူဝ်း တီႈမီးယူႇၼႂ်းမၢၵ်ႇႁူဝ်ၸႂ် သိုဝ်ႈယူဝ်းတီႈၼႆႈ ဢမ်ႇၸႂ်ႈဝႃႈ ႁႂ်ႈပိူၼ်ႈဢဝ်မၢၵ်ႇတႃမိုဝ်းမႃးႁႆႇၵွၵ်းႁူဝ်လဵၼ်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ သိုဝ်ႈယူဝ်းတေႃႇတူဝ်ႁဝ်း ဢူဝ်ႈ ဢၼ်ၼႆႉတၢၼ်ႇလီၵိၼ် ဢၼ်ၼႆႉဢမ်ႇတၢၼ်ႇလီၵိၼ် ဢၼ်ၼႆႉတၢၼ်ႇလီႁဵတ်း ဢၼ်ၼႆႉဢမ်ႇတၢၼ်ႇလီႁဵတ်း ဢူဝ်ႈ ဢၼ်ၼၼ်ႉၶွင်ပိူၼ်ႈ ဢၼ်ၼၼ်ႉၶွင်ႁဝ်း ၼၼ်ႉပိူၼ်ႈႁွင်ႉဝႃႈ မီးတၢင်းသိုဝ်ႈယူဝ်း။ ၵူၼ်းမီးတၢင်းသိုဝ်ႈယူဝ်း သူႇရႃႇၵိၼ်ယွမ်းလီ ၵေႃႈတၢင်းၵိၼ်ယူႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ႁႅမ်ငႅၼ်းႁင်းပိူၼ်ႈ မၢပ်ႇမႂ်ႇဢဝ်ပိူၼ်ႈ ငိတ်ႈဢဝ်ၶွင်ပီႈၶွင်ၼွင်ႉ ႁိမ်ငိုၼ်းၶမ်းပိူၼ်ႈမႃး ဢမ်ႇတႅၼ်းပိူၼ်ႈ ႁူႉယူႇဝႃႈဢမ်ႇလီ ၵေႃႈတၢင်းႁဵတ်းယူႇ ၼၼ်ႉပိူၼ်ႈႁွင်ႉဝႃႈ ႁဝ်းမီးတၢင်းသိုဝ်ႈယူဝ်း တေႃႇတူဝ်ႁဝ်း ပီႈၼွင်ႉႁဝ်းၶႃႈ။ ပေႃးႁဝ်းမီးတၢင်းသိုဝ်ႈယူဝ်းတေႃႇတူဝ်ႁဝ်း ဢၼ်ၼၼ်ႉလုၵ်ႈပိူၼ်ႈၼေႃႈ ဢၼ်ၼၼ်ႉမေးပိူၼ်ႈၼေႃႈ ဢၼ်ၼၼ်ႉၽူဝ်ပိူၼ်ႈၼေႃႈ ႁဝ်းဢမ်ႇယႃႉတဝ်ႇၵဝ်း ႁႂ်ႈပိူၼ်ႈလႆႈမေႃးမေးၵၼ် ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ ႁဝ်းမီးတၢင်းသိုဝ်ႈယူဝ်းတေႃႇတူဝ်ႁဝ်း။ သိုဝ်ႈယူဝ်းတေႃႇၼႃႈႁိူၼ်း ဢမ်ႇသိူင်ႇသိမ်းၵိၼ်တေႃႇၵၼ် သိုဝ်ႈယူဝ်းတေႃႇလုၵ်ႈလၢင်း လုၵ်ႈလၢင်းၵေႃႈ ဢဝ်ႁဝ်းပဵၼ်တီႈတႅၵ်ႇတီႈတူၺ်း လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ ၼပ်ႉယမ်တေႃႇႁဝ်း ႁဝ်းပဵၼ်လုၵ်ႈလၢင်းလုၵ်ႈလၢၼ် သိုဝ်ႈယူဝ်းတေႃႇပေႃႈတေႃႇမႄႈ ပေႃႈမႄႈၵေႃႈ တမ်းၸႂ်ႁဝ်းလႆႈ ႁဝ်းတေၵႂႃႇလၢႆမွင်းမႃးလၢႆမွင်း ပေႃႈမႄႈၵေႃႈ ဢမ်ႇလႆႈၼွင်ႇတႃႇမႆႈၸႂ်ၸွမ်းႁဝ်း။ သိုဝ်ႈယူဝ်းတေႃႇၼႃႈၵၢၼ်ႁဝ်း ပေႃႈလဵင်ႉမႄႈလဵင်ႉယူႇ ပိူၼ်ႈၵေႃႈတမ်းၸႂ်လႆႈ ၵွပ်ႈပိူဝ်ႈၶူဝ်းလဵင်းပိူၼ်ႈၵေႃႈဢမ်ႇႁၢႆ ၶူဝ်းၵုၼ်ႇပိူၼ်ႈၵေႃႈဢမ်ႇႁၢႆ ငိုၼ်းၶမ်းပိတ်ႉၸေးပိူၼ်ႈၵေႃႈ ဢမ်ႇလူႉသုမ်းႁူင်ႁၢႆ ၼၼ်ႉႁဝ်းမီးတၢင်းသိုဝ်ႈယူဝ်းတေႃႇၼႃႈၵၢၼ်ႁဝ်း။ ၵူၺ်းၼႃႇဝႃႈ ၵူၼ်းၵေႃႉလႂ်ၵေႃႈ ယွမ်းမီးတၢင်းသိုဝ်ႈယူဝ်း ႁဵတ်းတီႈၼိုင်ႈထႅင်ႈတီႈၼိုင်ႈ ဢူဝ်ႈ ပၢႆၵႂႃႇ 1 လိူၼ်ၼႆႉ ၶၢႆႉတီႈႁဵတ်းၵၢၼ် ပဵၼ်ႁူႉၵႃႈလၢႆတီႈ ၸႃႉၸိူဝ်းၼႆႉ မွင်းပွၵ်ႈလီဝူၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸုၵ်းဝူၼ်ႉတူၺ်း ၼင်ႈဝူၼ်ႉတူၺ်း ၼွၼ်းဝူၼ်ႉတူၺ်းဝႃႈ ၵဝ်ၼႆႉ တၢၼ်ႇလီမေးၼေႃႈ ဢူဝ်ႈ ဢၼ်ၼႆႉ ၵဝ်ႁဵတ်းၼမ်ၼႃႇၼေႃႈ တၢၼ်ႇလီဢဝ်ပႅတ်ႈၼေႃႈ တၢင်းတီႈဢမ်ႇလီၼႆႉ မၼ်းပဵၼ်ၼင်ႇၼႆၶႃႈ။ ၸေႇတၼႃႇၼင်ႇႁိုဝ် ပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵွႆႇၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ပုၵ်ႈၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼၼ်ႉၼေႃႈ ႁိမ်းတၢင်းၽႄ တီႈၵျေႃႇလႄးၼၼ်ႉၶႃႈ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်ႇ မိူင်းၽၢင်ၼေႃႈ ပုၵ်ႈၸေႃႇမႃးၵူဝ်းၵွႆႇၶႃႈ။ မိူၼ်ၼင်ႇလုၵ်ႈလၢင်းႁဝ်း မွင်ၵေႃႉ မွင်ၼႃႈႁိူၼ်း ၵွပ်ႈပိူဝ်ႈဝႃႈ မိူဝ်ႈတႄႇငဝ်ႈ တႄႇၼႃႈႁိူၼ်းမႃး ဢမ်ႇလႆႈတွင်ႈထၢမ်တိူင်ႇပၢင်ႇသြႃႇသမႃး ဢမ်ႇၼၼ် တိူင်ႇပၢင်ႇၺႃး တီႈမၼ်းလီၼႆလႄႈ ၵိုင်ႉၵၢင်ႉလႃႈလီႈ ႁဵတ်းၵႂႃႇတႄႇၼႃႈႁိူၼ်း ၺႃးဝၼ်းသိၼ်ဝၼ်းၽြႃးဝႃႈ ၺႃးလိူၼ်လပ်းဝႃႈ ၺႃးဝၼ်းပႅတ်ႈဝႃႈ ဝၼ်းတႄႇၼႃႈႁိူၼ်းၼၼ်ႉ ၵိုင်ႉၵၢင်ႉလႃႈလီႈ ႁဵတ်းၵႃႈဝႃႈၵႃႈပဵၼ်ဝႃႈ ၵမ်းဢဝ်ဝူဝ်းမႃးႁႅမ်ငႅၼ်းတၢႆဝႃႈ ဢဝ်မူဢဝ်သတ်းမႃးႁႅမ်ငႅၼ်းတၢႆ တႃႇတီႈတေႁဵတ်းပွႆးပၢင်ၶႅၵ်ႇ ၵိၼ်မူၼ်ႈၵိၼ်ပျေႃႇၵၼ် ၸႃႉၸိူဝ်းၼႆႉ မၼ်းပဵၼ်ဝူတ်ႈၵၢမ်ႇတၢင်းသဵင်ႈၶႃႈ။ လႆႈပိူင်ႁိူင်းၵိူင်းၵႂႃႇၼႆလႄႈ မွင်ၵေႃႉႁဵတ်းႁႂ်ႈလုၵ်ႈလၢင်းၵိူတ်ႇဢွၵ်ႇမႃးပဵၼ်ၵူၼ်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်းဢဝ်ၽိုၼ်း ၵၢင်ၶမ်ႈၵၢင်ၶိုၼ်းပိူၼ်ႈလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမေးမၼ်းသမ်ႉလႃႇ ပေႃးပိူၼ်ႈၵႂႃႇမၼ်းတေၵိုတ်း ၸႃႉၸိူဝ်းၼႆႉ ၵူၼ်းမေႃၵႂၢမ်းၵူၼ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေလႆႈၵိလိတ်ႈမူၼ်ႉမေးၼႆလႄႈ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼေႃႈ ၸိူဝ်းၸႃႉႁဝ်းမီးလုၵ်ႈလၢင်းလုၵ်ႈလၢၼ်ၼႆႉ ဢၢႆႈၸၢႆးၵေႃႉၼႆႉ ၼွင်ႉယိင်းၵေႃႉၼႆႉၼေႃႈ ပေႃႈမႄႈလူႉႁၢႆတၢႆပႅတ်ႈၼေႃႈ ဢီးလူၶဝ် တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သူးတွင်းတိူင်ႇပၼ် မိူၼ်ၼင်ႇမႄႈထဝ်ႈတီႈယူႇတၢင်းလွႆလၢင်း တႆႈပၼ်လၢၼ်ဢွၼ်ႇ ၸွင်ႇႁၼ်ၶႃႈ။ မိူဝ်ႈလဵဝ် လၢၼ်ၵေႃႈပေႃးလႆႈမီးၼႃႈႁိူၼ်းတႃယေးယဝ်ႉလူး မေႃၶုၵ်းၶူၼ်ႉဝူၼ်ႉတၢင်းတီႈလီ ပုၵ်ႈၸေႃႇမႃးလႆႈ 6 ပီပၢႆဢေႃႈ ပေႃႈၸေးလေး။ ၼၼ်ႉၼႃႇ မိူဝ်ႈပူၼ်ႉမႃး ၶတ်းၸႂ်ဢဝ်ငိုၼ်းၶမ်း သိုဝ်ႉဢဝ်မၢၵ်ႇႁူဝ်ၸႂ်ၶဝ် တၢၼ်ႇလႂ် တၢၼ်ႇတီႈၶဝ်မႃးႁူႉၸၵ်းသိုဝ်ႈယူဝ်းတေႃႇတူဝ်ၸဝ်ႈၵဝ်ႇ ႁႃပိင်ႇၺႃႇၺၢၼ်ႇ ႁႃတၢင်းၶိုၼ်ႈယႂ်ႇပၼ်တူဝ်ၸဝ်ႈၵဝ်ႇ ဢမ်ႇလႆႈၶႃႈ။ ငိုၼ်းၵႃႈႁိုဝ် ၶၢႆပၼ်တၢင်းႁိူၼ်းတၢင်းယေး ပီႈၸေး ၼႂ်းထူင်ၼႂ်းထွင်ၼႂ်းတိုၵ်းဢႃႉ တေႃႉသူင်ႇပၼ် ဢဝ်ငိုၼ်းၶမ်းဢၢပ်ႈပၼ် မၼ်းၵေႃႈၵႂႃႇလႄႇမိူၵ်ႈလႄႇလိူင်ႇႁေ ၵိၼ်သုရႃႇပီႇယႃႇၼမ်ႉမဝ်းႁေ ၵၢင်ၶမ်ႈၵၢင်ၶိုၼ်းမႃးၵေႃႈ လႄႇၵၢင်ၶမ်ႈၵၢင်ၶိုၼ်း မိူဝ်ႈလႂ်မိူဝ်ႈပႆႇလႅင်း တမ်ႈပႆႇပွၵ်ႈႁိူၼ်း ၼႆႉဢဝ်ငိုၼ်းသိုဝ်ႉၶႃႈ သိုဝ်ႉၸႂ်လုၵ်ႈၶႃႈ ၵူၺ်းၼႃႇ သိုဝ်ႉဢမ်ႇလႆႈ ပီႈၼွင်ႉႁဝ်းၶႃႈ။ ႁဵတ်းမႃးတၢၼ်ႇလႂ် ပေႃးလႆႈသုမ်းတၢင်းသဵင်ႈ ၵမ်းလိုၼ်းသုတ်း တေႃႇပေႃးလႆႈမႃး တႅပ်းတတ်းၸႂ် ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇတႆႈတႆးမႃး တေႃႇပေႃးလႆႈႁၼ်ဢၵျူဝ်းမၼ်း မိူဝ်ႈလႆႈ 2 ပီပၢႆပူၼ်ႉမႃး မိူဝ်ႈလဵဝ်ၵေႃႈ ဢၵျူဝ်းၼၼ်ႉ မျႃႉထွၵ်ႈမျွၵ်ႈထွင်ႇ ပိူင်ပၼ်ၼမ်ႉၵမ်ႇ ၵျူဝ်ႇၸတႃႇဝႃႇသၼႃႇ ၽူႈပဵၼ်လၢၼ်ၸၢႆးဢွၼ်ႇ လႆႈတႄႇၼႃႈႁိူၼ်းတႃယေး ဢူဝ်ႈ ႁူႉၵႂၢမ်းပေႃးၸေးလေး ထုၵ်ႇမေႃပေႃးၵႂၢမ်းပေႃးၸေးလေး ၵေႃႈပဵၼ်ဢၼ်ၸူမ်းမေႃ ၼင်ႇႁိုဝ်လုၵ်ႈလၢင်းပီႈၼွင်ႉတႆး တေဢမ်ႇလႆႈပဵၼ်ၵူၼ်းပႅတ်ႉလၢႆ တေဢမ်ႇလႆႈပဵၼ်ၵူၼ်းဝႃႈယၢပ်ႇဝႃႈယၢပ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႆးပရႃႇၵၢၼ်မိူင်းၽၢင် ပူႇၸေႃႇလႆႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉၵဵင်းလၢဝ် ထမ်ႈၵဵင်းလၢဝ် ပေႃးၵႂႃႇတီႈမိူင်းငၢႆး ဢမ်ႇတၼ်းၶိုတ်းပိူၼ်ႈ၊ ပေႃးၵႂႃႇတီႈသႅင်ႇၵႃႇၽီႇလၢၼ်ႉၼႃး ပေႃးၵႂႃႇတီႈသႅင်ႇလၢၼ်ႉၼႃး ပေႇၵႃႇရီႇ ဢမ်ႇတၼ်းၶိုတ်းၼႆၵေႃႈ ၵႂႃႇတီႈဝၢၼ်ႈမႄႈၼႃႉၼေႃႈ ပီႈၼွင်ႉႁဝ်းၶႃႈ။ ဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ ယူႇတီႈဝၢၼ်ႈမႄႈၼႃႉ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ ပေႃးလုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းၶႃႈ။ ၵႂႃႇတီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉၼၼ်ႉၼေႃႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉဢေႃႈ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ် တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈမီးၼမ်ႉၵမ်ႇ ၵျူဝ်ႇၸတႃႇ ဝုတ်ႉၵမ်ႇ ဢူၼ်းပိူဝ်ႉၼမ်တၢၼ်ႇ ယၢပ်ႇသေပိူၼ်ႈ ၵိၼ်းသေပိူၼ်ႈ ပိူၼ်ႈႁွင်ႉဝႃႈပဵၼ်ပီမႃႉၶၢမ်ႇ လႄႈ ဝၼ်းမႃႉၶၢမ်ႇ ၼႂ်းပီသႃႇသၼႃႇ 2566 ဝႃႇ ပီၵေႃးၸႃႇ 1385 ၶု ပီပၢင်တၢႆးၼေႃႈ။ ပီပိုင်ႈပီဢိင် တေၵႂႃႇပိၼ်ႇလၢႆးလႅၵ်ႈလၢႆးၵေႃႈ ပုၼ်ႉၼႃႇ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း ပုၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽူႈမီးၼမ်ႉၵမ်ႇ ဢူၼ်းပိူဝ်ႉၼၼ်ႉၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်း ၼင်ႈပၢတ်ႇ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ဝၼ်းဢင်းၵႃး တီႈ 12 လိူၼ် 12 လပ်းၼႆႉ ႁႂ်ႈလႆႈပူႇၸေႃႇၵူဝ်းၵႆႇတႆႈပႅတ်ႈ။ ၵူၺ်းၼႃႇ မၢင်ၵေႃႉတႄႉ ပေႃးဢမ်ႇပႆႇလႆႈႁၼ်ၵွမ်ႈ ၼမ်ႉတႃဢမ်ႇပႆႇမီး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈလႂ်ႁၼ်ၵွမ်ႈပုၼ်ႉၼႃႇ ၸင်ႇၵွႆႈႁူႉဝႃႈ တၢၼ်ႇလီတႆႈပႅတ်ႈၼေႃႈ တၢၼ်ႇလီလုမ်းလႃးၼေႃႈ ၼင်ႇႁိုဝ်ၸိူဝ်းၸႃႉပဵၼ်ၼႃႈ ၼင်ႇႁိုဝ်တေမဝ်မၢင်ၶျၢမ်းသႃႇလူင် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵူၼ်းၵေႃႉၼိုင်ႈ ႁႂ်ႈပူႇၸေႃႇတႆႈပၼ်လုၵ်ႈလၢင်း လၢတ်ႈယဝ်ႉဝႃႈ လုၵ်ႈၵိူတ်ႇပီမႃႉၶၢမ်ႇၼႃႈ သတိလွင်ႈလူတ်ႉလႃးၵႃးၶီႇ မီးငိုၼ်းပေႃးၸေးလေး ၼၼ်ႉလူး။ ၵူၺ်းၼႃႇဝႃႈ လုၵ်ႈတုၵ်းတုၵ်း ၵူႈမိူဝ်ႈၵူႈဝၼ်း ႁဵတ်းၵႂႃႇႁဵတ်းမႃး တႅပ်းတတ်းၸႂ်သိုဝ်ႉသင်ႇၶေႇၼႃႇ သင်ႇၶေႇယႂ်ႇယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႃႈၶၼ်မၼ်းၸႂ်ႈဢေႇဢေႇၼႃႇ ၵႃႈၶၼ်မၼ်းပဵၼ်ႁူဝ်သႅၼ်ႁူဝ်လၢၼ်ႉၼၼ်ႉ သိုဝ်ႉပၼ်လုၵ်ႈ လုၵ်ႈမၢဝ်ႇ ဢသၢၵ်ႈတိုၵ်ႉလႆႈ 25 ပီႈၼွင်ႉႁဝ်းၶႃႈၼေႃႈ ဢမ်ႇပႆႇမီးၼႃႈႁိူၼ်း သိုဝ်ႉပိူၼ်ႈလႆႈၸိူဝ်းႁေပျႃးၶႃႈ။ တႃႇဝုၼ်ႇပုၼ်ႈၽွၼ်း ပိူၼ်ႈတေပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပၼ် ၵေႃႉတီႈပဵၼ်လုၵ်ႈမၢဝ်ႇပိူၼ်ႈ ၼိုင်ႈပၢၵ်ႇၵဝ်ႈၶၼ်ပႅတ်ႇပျႃး ၼိုင်ႈၸွႆႉၵဝ်ႈၶၼ်ပႅတ်ႇပျႃး ပိူၼ်ႈဝႃႈပိူၼ်ႈမီးငိုၼ်းၶႃႈ။ ၵူၺ်းၼႃႇ သိုဝ်ႉသင်ႇၶေႇၶႃႈ 700,000 ၶႃႈၼႃႇ ပိူၼ်ႈသိုဝ်ႉလႆႈဢမ်ႇလႆႈၸိူဝ်းႁေပျႃး ႁဵတ်းၵႂႃႇႁဵတ်းမႃး လုၵ်ႈလၢင်းပိူၼ်ႈလႄႈ ၵႂႃႇၽႃႇ ပဵၼ်ႁိုဝ်လႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ တီႈမွၵ်ႇလၢတ်ႈၼႄပၼ်ၼႆႉ မၢင်ၵေႃႉ ဢိတ်းဢိတ်းဢွၼ်ႇဢွၼ်ႇ ဢမ်ႇၶႂ်ႈလူႇလွမ်လုမ်းလႃးပၼ်လႄႈ ပေႃးလႆႈသုမ်းမႃး ၵၢၼ်ပဵၼ်ၵူၼ်း ဢသၢၵ်ႈသႂ်ႇၸႂ်ၵၢၼ်ပဵၼ်ၵူၼ်း ပေႃးလႆႈလူႉသုမ်းၵႂႃႇယဝ်ႉ ဢမ်ႇၼၼ် ၶႅင်ႁၵ်းၶႃၶၢတ်ႇမႃးယဝ်ႉ ႁဝ်းတေၵုပ်ႉၶိုၼ်းမၼ်း ဢမ်ႇၸႂ်ႈမိူၼ်ၵဝ်ႇ။ ႁဝ်းတေလုမ်းလႃး ႁဝ်းတေႁႂ်ႈမၼ်းပုၵ်းၶိုၼ်ႈမႃး ၼင်ႇပဵၼ်ၵူၼ်းမိူၼ်ၼင်ႇၵဝ်ႇ မၼ်းဢမ်ႇလႆႈ မၼ်းယၢပ်ႇၵိၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၵူၺ်း ပီႈၼွင်ႉႁဝ်းၶႃႈ ယူႇတီႈၵၢမ်ႇၽႂ်ဝူတ်ႈမၼ်း။ မၢင်ၵေႃႉ ၵွပ်ႈဢၼ်ၼၼ်ႉ ၵွပ်ႈဢၼ်ၼႆႉ ယူႇတႃႇသေႇ ပုၼ်ႉၼႃႇ မိူဝ်ႈလမ်ပႆႇႁၼ်ၵွမ်ႈ ၼမ်ႉတႃၵေႃႈ ဢမ်ႇပႆႇၸိုမ်းပႆႇယွႆႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်မီးတၢင်းသတ်ႉထႃႇ ဝႃႇသၼႃႇထုၵ်ႇတႄႉ ပိူၼ်ႈလႆႈလူႉလႆႈသုမ်းၼင်ႇၼၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင် မိူဝ်ႈလဵဝ် ပိူၼ်ႈၵႂႃႇပုၵ်ႉၸေႃႇၵၼ်တီႈသႅင်ႇ ႁိူၼ်းၶွင်ၼွင်ႉၼၢင်းပေႇ မႄႈပႃႇရၢင်ႇ၊ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင်လၵ်းတႅင်ႇ ယူႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပေႃႈထဝ်ႈတၢင်းတွင်ႇၵျီး မႄႈထဝ်ႈတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆတႃႈတွၼ်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉထွမ်ႇယိၼ်းတၢင်းလမ်းပၢင်းလႄႈ ပီႈၼွင်ႉတၢင်းၼမ်ႉပၢင်ႇလၢႆႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈၶႂ်ႈထွမ်ႇယိၼ်းၼမ်ႉၵႂၢမ်းၶွင်ၸၢႆးငဝ်းလိူၼ်ၶႃႈ။ ၵူၺ်းၼႃႇ ၸၢႆးငဝ်းလိူၼ်တႄႉ ပိူၼ်ႈပွၵ်ႈႁိူၼ်းၵဝ်ႇဢဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ လူႉႁၢႆတၢႆပႅတ်ႈႁဝ်းယဝ်ႉၶႃႈ။ ၵူၺ်းၼႃႇ ၼမ်ႉၵႂၢမ်းၵေႃႈ တိုၵ်ႉမီးယူႇၶႃႈ။ ပီမႂ်ႇတႆး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼိုင်ႈပီၼိုင်ႈပွၵ်ႈ ၶူပ်ႇပီၼိုင်ႈပွၵ်ႈ ၶွပ်ႈၽႅဝ်ႁွတ်ႈထိုင်မႃးယဝ်ႉၼေႃႈ။ ဝၼ်းပီမႂ်ႇတႆး ပွႆးပီမႂ်ႇတႆး လိူၼ်ၸဵင်မႂ်ႇဝၼ်းၼိုင်ႈ လိူၼ်ၸဵင်မႂ်ႇဝၼ်းၼိုင်ႈ ပဵၼ်ပီမႂ်ႇတႆး။ ၼုမ်ႇႁၢႆၸၢႆးယိင်း ၼုမ်ႇႁၢႆၸၢႆးယိင်း ဢွၼ်ႁူမ်ႈႁွတ်ႈၽႅဝ်မႃးၽွမ်ႉၵၼ်။ ဝၼ်းပီမႂ်ႇတႆး ပွႆးပီမႂ်ႇတႆး လိူၼ်ၸဵင်မႂ်ႇဝၼ်းၼိုင်ႈ လိူၼ်ၸဵင်မႂ်ႇဝၼ်းၼိုင်ႈ ပဵၼ်ပီမႂ်ႇတႆး။ ထိုင်မႃးယဝ်ႉၼႃႇ ၽႅဝ်မႃးယဝ်ႉၼႃႇ သိူဝ်းလၢႆးဢၢႆႈၵၢႆႇၵွၼ်ႇ ဢၢႆႈလၢႆးပီႈသင်ႇသွၼ် လုၵ်ႈလႄႈလုၵ်ႈမႄႈတႆး မႃးဝႆႉၽွမ်ႉၽဵင်ႇၵၼ် ဢွၼ်ၵၼ်မႃး မႃးၸူမ်းပွႆးပီမႂ်ႇ။ ၽႂ်ယႃႇဝႃႈၵဝ်မႂ်း တႆးပတ်းပိုၼ်ႉ တႆးတင်းမူတ်း ၼႂ်းၵမ်ႇၽႃႇ ပွင်ႇၸႂ်လႄႈ ႁဝ်းပဵၼ်တႆးၸိူဝ်ႉၶိူဝ်းလဵဝ်။ လိၵ်ႈတႆးၶိူဝ်းတႆး မိူင်းတႆး ပိုၼ်းတႆး မီးဝႆႉၸိူင်ႉၼင်ႇႁိုဝ် တူၵ်းတႅမ်ႇၵွပ်ႈသင်ၼေႃႈ တီႈၶိုၼ်းႁူႉပွင်ႇၸႂ် ဢွၼ်ၵၼ်မႃး မႃး မႃးဝႆႉၸူးၽွမ်ႉၵၼ် ဢွၼ်ၵၼ်မႃး မႃး မႃးၸူမ်းပွႆးပီမႂ်ႇ။ ၼိုင်ႈပီၼိုင်ႈပွၵ်ႈ ၶူပ်ႇပီၼိုင်ႈပွၵ်ႈ ၶွပ်ႈၽႅဝ်ႁွတ်ႈထိုင်မႃးယဝ်ႉၼေႃႈ။ ဝၼ်းပီမႂ်ႇတႆး ပွႆးပီမႂ်ႇတႆး လိူၼ်ၸဵင်မႂ်ႇဝၼ်းၼိုင်ႈ လိူၼ်ၸဵင်မႂ်ႇဝၼ်းၼိုင်ႈ ပဵၼ်ပီမႂ်ႇတႆး။ ၼုမ်ႇႁၢႆၸၢႆးယိင်း ၼုမ်ႇႁၢႆၸၢႆးယိင်း ဢွၼ်ႁူမ်ႈႁွတ်ႈၽႅဝ်မႃးၽွမ်ႉၵၼ်။ ဝၼ်းပီမႂ်ႇတႆး ပွႆးပီမႂ်ႇတႆး လိူၼ်ၸဵင်မႂ်ႇဝၼ်းၼိုင်ႈ လိူၼ်ၸဵင်မႂ်ႇဝၼ်းၼိုင်ႈ ပဵၼ်ပီမႂ်ႇတႆး။ ထိုင်မႃးယဝ်ႉၼႃႇ ၽႅဝ်မႃးယဝ်ႉၼႃႇ သိူဝ်းလၢႆးဢၢႆႈၵၢႆႇၵွၼ်ႇ ဢၢႆႈလၢႆးပီႈသင်ႇသွၼ် လုၵ်ႈလႄႈလုၵ်ႈမႄႈတႆး မႃးဝႆႉၽွမ်ႉၽဵင်ႇၵၼ် ဢွၼ်ၵၼ်မႃး မႃး မႃးၸူမ်းပွႆးပီမႂ်ႇ။ ၽႂ်ယႃႇဝႃႈၵဝ်မႂ်း တႆးပတ်းပိုၼ်ႉ တႆးတင်းမူတ်း ၼႂ်းၵမ်ႇၽႃႇ ပွင်ႇၸႂ်လႄႈ ႁဝ်းပဵၼ်တႆးၸိူဝ်ႉၶိူဝ်းလဵဝ်။ လိၵ်ႈတႆးၶိူဝ်းတႆး မိူင်းတႆး ပိုၼ်းတႆး မီးဝႆႉၸိူင်ႉၼင်ႇႁိုဝ် တူၵ်းတႅမ်ႇၵွပ်ႈသင်ၼေႃႈ လီၶိုၼ်းႁူႉပွင်ႇၸႂ် ဢွၼ်ၵၼ်မႃး မႃး မႃးဝႆႉၸူးၽွမ်ႉၵၼ်။ ဢွၼ်ၵၼ်မႃး မႃး မႃးၸူမ်းပွႆးပီမႂ်ႇ။ ဢွၼ်ၵၼ်မႃး မႃး မႃးဝႆႈၵဵဝ်ႇၽွမ်ႉၵၼ်။ ဢွၼ်ၵၼ်မႃး မႃး မႃးၸူမ်းပွႆးပီမႂ်ႇ။ ဢွၼ်ၵၼ်မႃး မႃး ၸူမ်းတႄႉတႄႉၶႃႈ ၵုမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃးႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း လွင်ႈယွၼ်းမွၵ်ႇလၢတ်ႈထႅင်ႈပၢတ်ႈၼိုင်ႈၶႃႈၼေႃႈ။ ၼွင်ႉတႃႇမႆႈၸႂ်ၸွမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႇယူႇတၢင်းမိူင်းတႆး ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၵေႃႈ မၼ်းတိုၵ်ႉလိူတ်ႇတိုၵ်ႉမႆႈၵၼ်ယူႇၼႆလႄႈ ပၢင်ပွႆးတီႈတေႁဵတ်းလႆႈတၢင်းလႂ်ၼႆၵေႃႈ ၶႅၼ်းတေႃႈ ၽူႈၵႅတ်ႇၶႄၽေးၶဵၼ်ပၼ်ဝၢၼ်ႈမိူင်း လုၵ်ႈလၢၼ်ပီႈၼွင်ႉတႆး ၸႅတ်ႈၸႄးၶၢဝ်ႇငၢဝ်းႁႂ်ႈလီလီသေလႄႈ ၵႅတ်ႇၶႄပၼ်ၼေႃႈ။ တၢင်းလႂ်တၢၼ်ႇလီႁဵတ်း တၢင်းလႂ်ဢမ်ႇတၢၼ်ႇလီႁဵတ်းၼႆၵေႃႈ ၶႅၼ်းတေႃႈ ဢုပ်ႇဢူဝ်းတိူင်ႇပၢင်ႇၵၼ်ႁႂ်ႈလီလီ ၵူဝ်လုၵ်ႈလၢၼ်ပီႈၼွင်ႉတႆးလႄႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ ၵူဝ်ၺႃးပိူၼ်ႈဢဝ် ၽေးလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မႃးမူၺ်ႉပႅတ်ႈၸိူဝ်ႉၶိူဝ်းႁဝ်းၼႆၵေႃႈ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ။ ၼင်ႇႁိုဝ် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇ ၼႂ်းၵမ်ႇၽႃႇၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ၽိတ်ႈပၢင်မိူဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈ 8 ၼႂ်းလိူၼ် 12 လပ်း ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး တႃႇတီႈတေတႆႈဢဝ် ၶိုၼ်းဝၼ်းတႄႇငဝ်ႈ လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းပုတ်ႉ တေႃႇႁူင်းဝၼ်းပုတ်ႉ တီႈ 13 ၼေႃႈ။ တၢင်းမႄႈသၢႆ ၵႂၢတ်ႇလႆႈတီႈလဵဝ်ၵူၺ်းၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉၵဵင်းႁၢႆး ပေႃႈလဵင်ႉလမ်းပုၼ်း မႄႈပႃႈတီႈယူႇတၢင်းလမ်းပၢင်း မိူဝ်ႈၽုၵ်ႈသိုဝ်ႉလူတ်ႉလႃးၵႃးၶီႇၸွင်ႇလႆႈ လႆႈဢေႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢၼ်ႇလီငိူင်ႉဝႄႈၵေႃႈ လွင်ႈငိုၼ်းလႄႈၶမ်း ဢမ်ႇလီသိုဝ်ႉသႅင်သိုဝ်ႉၶမ်း ဢမ်ႇလီလႅၵ်ႈငိုၼ်းဝႆႉ ဢမ်ႇလီတေၸႃႉငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း ဢမ်ႇလီတေၸႃႉလႅၵ်ႈငိုၼ်းဝႆႉၼေႃႈ ပီႈၼွင်ႉႁဝ်းၶႃႈ။ လွင်ႈၼႆႉငိူင်ႉဝႄႈ သိုဝ်ႉလူတ်ႉလႃးၵႃးၶီႇ သိုဝ်ႉတီႈလိၼ်ဝႃႈ ၸႃႉၸိူဝ်းၼႆႉလႆႈ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၵႂႃႇပုၵ်ႈၸေႃႇတီႈမႂ်ႇၼေႃႈ တီႈၵဝ်ႇႁဝ်းၶႃႈ လႆႈၽိတ်ႈပၢင်မိူဝ်းဝႆႈပၼ်ယဝ်ႉ။ ၵႂႃႇပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်ၼၼ်ႉ ပေႃးမႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်းၽီႇထီႇမႃးယဝ်ႉၵေႃႈ တေယူႇၽၢႆႇၶႂႃမိုဝ်း တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်းၼၼ်ႉၼေႃႈ။ ဢွၼ်တၢင်းတီႈတေထိုင် သီႇယႅၵ်ႈလဵၼ်ႇႁႃႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 သေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ဢေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်း တၢင်းမိူင်းတႆးလႄႈ မိူင်းထႆးၶႃႈ။ ၵူၺ်းၼႃႇဝႃႈ ၸႃႉၸိူဝ်းမိူဝ်ႈၽုၵ်ႈ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းဢေႃႈ၊ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီႁဵတ်းၼွင်ႉငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပၸ်ႉၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမွႆးလွင်ႈငိုၼ်းၶမ်း။ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း၊ ဢမ်ႇလီတေၸႃႉဢဝ်လႅၵ်ႈငိုၼ်းလႄႈ ဢဝ်ငိုၼ်းၽၢၵ်ႇၼႂ်းပၢၼ်ငိုၼ်း၊ ဢမ်ႇလီႁဵတ်းလွင်ႈၼႆႉငိူင်ႉဝႄႈဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်ဝူဝ်းပႃ။ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ တီႈဝၢၼ်ႈမွၵ်ႇၸမ်ပေႇဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ ၶႂ်ႈၵူဝ်းၵႂႆႇၼပ်ႉယမ်ပူႇၸေႃႇဢၼ်လႂ် မွၵ်ႇလၢတ်ႈတီႈပေႃႈသီသဝႆၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇပူႇၸေႃႇတီႈၼွၵ်ႈဝဵင်းဢိတ်းၼိုင်ႈၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶီႈတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသျႃး ၶႅမ်ႉလီၼႃႇၶႃႈ။ ဝၼ်းထုၼ်းမိူဝ်ႈၽုၵ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇ ၼင်ႇပၢတ်ႈ 15 ၸိုဝ်ႈဝႃႈ တေဝီယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈ တေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင်ၶႃႈ။ ယွၼ်းတၢင်းမဵတ်ႉတႃႇ ဢီးလူတေႃႇ သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူၼ်ႇ ၽူႈၵွၼ်းၸေႇတွၼ်ႈ ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး တေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပိူၼ်ႈတေမဵတ်ႉတႃႇ ဢီးလူတေႃႇႁဝ်း ပိူၼ်ႈမၢၵ်ႈမီးဢႃႇၼႃႇ ၼမ်သေႁဝ်း ငိုၼ်းၶမ်းပိတ်ႉၸေး ၼမ်လိူင်ႇၼႃႈၵၢၼ် ပိူၼ်ႈၼမ်သေႁဝ်း ပိူၼ်ႈၵေႃႈတေၸႃႇၵႃႉ ၸႅၵ်ႇမႅင်ႇၽႄပၼ်ႁဝ်း ၼင်ႇႁိုဝ်ႁဝ်းတေႁဵတ်းမႃးႁႃလႆႈသေလႄႈ တႃႇႁႃလဵင်ႉတွင်ႉ တေလီသေဢွၼ်တွၼ်းသေၵဝ်ႇ တႃႇတီႈတေႁဵတ်းႁၢင်ႈသၢင်ႈပွင် ၼႂ်းပၢၼ်ၵူၼ်း လုၵ်ႈလၢင်း လုၵ်ႈလၢၼ် လုၵ်ႈမေး တေလႆႈမီးပိတ်ႉၸေး လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ။ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇၼေႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် ၸဝ်ႈၶွင်သူၼ် မၢၵ်ႇၶေႃးလိင်း တၢင်းလမ်းပုၼ်းၶႃႈ လမ်းယႆး တၢင်းလမ်းပုၼ်းၶႃႈ တၢင်းမိူင်းပၢဝ်ႉ ၸိူဝ်းၼႆႉၼေႃႈ တေၸႃႉသႂ်ႇၽုၼ်ႇသႂ်ႇၽုၺ် မိူဝ်ႈၽုၵ်ႈၶႅမ်ႉၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းယဝ်ႉ တေလႆႈပေႉဢွင်ႇမႅင်ႇမၢၵ်ႈမီးၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းၼၼ်ႇတတိတ်ႉထိပႃး ဢလူဝ်းလူဝ်း ၵေႃႈပွင်ႇဝႃႈ လူလွမ်လုမ်းလႃးၼႆႉ တေၸႃႉၵႃႉၶၢႆ လူလွမ်လုမ်းလႃး ၸေႇတီႇထၢတ်ႈမျၢတ်ႈၼႆႉ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေပုၵ်းတေတင်ႈလွင်ႈလႂ်ၵေႃႈ ၶိုၼ်ႈယႂ်ႇမၢၵ်ႈမီး ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ပၢႆမၼ်းပေႃးပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉ သိုဝ်ႉတီႈလိၼ်တီႈႁိူၼ်းတီႈယေး သိုဝ်ႉမေႃႈၶဝ်ႈမေႃႈၽၵ်းဝႃႈ သိုဝ်ႉၵႅတ်းသိုဝ်ႉၵဵင်းဝႃႈ သိုဝ်ႉၶူဝ်းလဵင်းဝႃႈ ၶူဝ်းၸႂ်ႉၼႂ်းႁိူၼ်းဝႃႈ ပဵၼ်ဝၢၼ်ႇၶဝ်ႈဝၢၼ်ႇၽၵ်းဝႃႈ ၶႅမ်ႉၼႃႇၶႃႈ မိူဝ်ႈၽုၵ်ႈၼႃႇ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းႁူဝ်ၶဝ်ႈ တေၸႃႉတေႃႉဢဝ်ၶဝ်ႈႁိူၼ်း ၶိင်ႇၼႃႇလီႇ တေဢဝ် 10 မူင်းၶႂၢႆးၵၢင်ၼႂ် တေႃႇပေႃးထိုင်ၵၢင်ဝၼ်းတဵင်ႈ 12 မၢႆၵိၼ် 12 ၼၢႆႇၵၢင်ဝၼ်းတဵင်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ ၶႅမ်ႉလီၼႃႇၼေႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈ ႁူမ်ၸူမ်းႁပ်ႉတွၼ်ႈဢဝ် တီႈလိၼ်တီႈႁိူၼ်းတီႈယေး ပိတ်ႉၸေးၶဝ်ႈႁိူၼ်းၶဝ်ႈယေး ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး တေယွၼ်းတၢင်းၸွႆႈထႅမ် လွင်ႈဝႂ် လွင်ႈၶႅပ်းထူဝ်ႇၼဝ်ႈ လွင်ႈၶွင်လုၵ်ႈၶွင်လၢင်းၶွင်တူဝ်ႁဝ်း ယွၼ်းတၢင်းမဵတ်ႉတႃႇတေႃႇၽူႈယႂ်ႇၵူၼ်းလူင် မိူဝ်ႈၽုၵ်ႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ။ မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈသႅင်ႇမႄႈပႃႈမႃးလီးဢေႃႈ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပူႇၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸူဝ်ႈ သၼ်သၢႆး ၼွင်ႉၸၢႆး တၢင်းလွႆသၵဵတ်ႇၼေႃႈ ၶဝ်တေၵႂႃႇတီႈၵျွင်းဝတ်ႉၽြႃးသိင် ပေႃႈၸေးလေး တေၵႂႃႇဝႆႈၽြႃးပႃး တေၵႂႃႇဝႆႈၽြႃးၼင်ႈၵမ်ႇမထၢၼ်းပႃး ၵႂႃႇတႃႇသေႇၶႃႈ ၵႂႃႇပုၵ်ႈၸေႃႇၼိုင်ႈပၢတ်ႈ ၵမ်း 10 ၸုမ်ႇ 20 ၸုမ်ႇ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တီႈလႆႈတွင်ႈထၢမ် ၵဵဝ်ႇလူၺ်ႈလွင်ႈသီၵူၼ်းၵိူတ်ႇဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈသီလမ် သီၵမ်ထဝ်ႈ သီသွမ်ႇထဝ်ႈ။ ၵူၺ်းၼႃႇဝႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ၵၼ်ၼေႃႈ။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ ပီႈၼွင်ႉမိူင်းၵိုင်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼေႃႈ။ ပီႈၼွင်ႉၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း ၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆးပႅတ်ႇဝၼ်းလဵဝ်ၵၼ်ၶႃႈ မိူင်းတႆးလႄႈမိူင်းထႆး ပီမႂ်ႇတႆး ပီၼႆႉ ၽဵင်ႇပဵင်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢၼ်လႂ်ၵေႃႈ ႁႂ်ႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢမ်ႇမႅၼ်ႈၼၼ်ႉ တွၼ်ႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလူဝ်ႇလီဢၢႆၶႃႈ ဝိၼ်ႇဝၢႆႇၼႃႈ ၼပ်ႉယမ်ၵူဝ်းၵႂၢႆႇယဝ်ႉ ဝူတ်ႈၵၢမ်ႇၼမ်ၵၢမ်ႇၵျူဝ်းၸတႃးႁဝ်း ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ တၢင်းပဵၼ်ယူႇႁဝ်းၶႃႈ ၼင်ႇႁိုဝ်တေလီသေဢွၼ်လႄႈ တွၼ်းသေၵဝ်ႇ။ ပေႃးၸိူင်ႉၼင်ႇၼၼ် ၵၢမ်ႇၽႂ်ဝူတ်ႈမၼ်း ယူႇတီႈတၢင်းၶတ်းၸႂ် ၶတ်းၸႂ်ႁႂ်ႈလႆႈပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႂၢႆႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေးၼမ် လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုင်ၼင်ႇၵၢင်ၸႂ်ၶိုၵ်ႉသေလႄႈ လႆႈၸၢမ်းၸေးၸိမ်တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၶႅၼ်းတေႃႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃးမႃႉ၊ မျႃႉ သျႃးမျႃႉ၊ မျွၵ်ႉ သျႃးမျွၵ်ႉ၊ ထွၵ်ႉ သျႃးထွၵ်ႉ၊ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။